ၾၢင်ႉသတိၶႃႈ ၵူၼ်းၸိူဝ်းဢၼ်ၵႆႉဢူမ်ပူႇ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မေႃယႃတီႈၼႂ်းမိူင်းသီလင်ႇၵႃႇ လၢတ်ႈဝႃႈ ၵႅၼ်ႇသႃႇသူပ်း ပဵၼ်ၼိုင်ႈၼႂ်းၵႅၼ်ႇသႃႇ တီႈဢၼ်ႁူပ်ႉထူပ်းၼမ်တီႈသုတ်းၼႂ်းၽူႈၸၢႆးလႄႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇ ယွၼ်ႉၵွပ်ႈယေႃးၵႃႇတၢင်းပဵၼ်ဢၼ်ၼႆႉ ၼမ်တိူဝ်းမႃးၵူႈဝၼ်း။ ဢၼ်လီမႆႈဢူၵ်းမႆႈၸႂ်ၼႃႇၼၼ်ႉတႄႉၵေႃႈ လွင်ႈဢူမ်ပူႇ ဢၼ်ပဵၼ်ၾိင်ႈမီးမႃးၸဵမ်မိူဝ်ႈၵွၼ်ႇသေ မိူဝ်ႈလဵဝ်သမ်ႉ တႄႇမီးလွင်ႈပဵၼ်ပၢႆးလႅၵ်ႈလၢႆႈ မိူၼ်ၸိူင်ႉၼင်ႇ ႁေႃႇပူႇၼႆႉ သႂ်ႇထူင်သေၶၢႆႁၢႆႉ ထႅမ်သီသႂ်ႇသီမၼ်း ၽိူမ်ႉသႂ်ႇသဵဝ်ႈဢၢႆ ဢယႃႇသႃႇဝၢၼ် ၵႃႈၶၼ်ၵေႃႈထုၵ်ႇလႄႈ ၸိူဝ်းၼႆႉ ႁဵတ်းႁႂ်ႈပူႇၼႆႉ လိူဝ်သေၶဝ်ႈထိုင်ၼႂ်းတူင်ႇဝူင်းပေႃႈထဝ်ႈမႄႈၵႄႇယဝ်ႉ ၶဝ်ႈထိုင်ပႃးသႅၼ်းလုၵ်ႈဢွၼ်ႇၵူၼ်းၼုမ်ႇ ပူႇဢၼ်ဢူမ်ဢၼ်သုင်ၵၼ်ယူႇၼႆႉ မၢင်ၸိူဝ်းၼႆႉ သႂ်ႇလေႃးယႃႈသီး ထူၼ်ၶၢဝ် ပဵၼ်လွင်ႈတီႈဢၼ်လီမႆႈၸႂ် တွၼ်ႈတႃႇၵူၼ်းၼုမ်ႇသႅၼ်းႁုၼ်ႈမႂ်ႇ။ ပူႇၼႆႉ ၼႂ်းလၢႆပိုၼ်ႉတီႈၶွင်သီလင်ႇၵႃႇ ဢိၼ်းတီးယႃး လႄႈ မိူင်းႁူမ်ႈတုမ်ၼႆႉ ယင်းတိုၵ်ႉမီးသႅင်ႇလၢၼ်ႉၶၢႆ တင်းၼမ်တင်းလၢႆ။ တေလႆႈဝႃႈ တႃႇတေႁႃသိုဝ်ႉလႆႈပူႇၼၼ်ႉၵေႃႈ ဢမ်ႇၸႂ်ႈလွင်ႈယၢပ်ႇ။ တၢင်းၾၢႆႇၽူႈၶူၼ်ႉၶႂႃႉ လႄႈ ၾၢႆႇပၢႆးယူႇလီၶဝ်တႄႉၵေႃႈ လၢတ်ႈဝႃႈ သင်ဝႃႈဢူမ်ပူႇဢၼ်လေႃးဝႆႉ ယႃႈသႄးယႃႈသုပ်ႇ သႂ်ႇလေႃးသဵဝ်ႈဢၢႆႁွမ် သင်ဝႃႈၸိူဝ်းၼႆႉ ပေႃးဝႃႈၼႆၸိုင် တေၸၢင်ႈႁဵတ်းႁႂ်ႈပဵၼ်ၵႅၼ်ႇသႃႇသူပ်း ၵႅၼ်ႇသႃႇၸွမ်းၶေႃး လႄႈ ၵႅၼ်ႇသႃႇလွတ်ႇလူမ်းဢႃႇႁႃႇရၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ ထႆးထရိပုၼ်း တၢင်ႇဝႆႉၼႆၶႃႈ။ ၼင်ႇႁိုဝ်တူင်ႇဝူင်းႁဝ်းၶႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉလႄႈ ၾၢင်ႉသတိၵၼ်ၼၼ်ႉ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။ တူဝ်ပီႈၼွင်ႉႁဝ်းၶႃႈၵေႃႈလႄႈသင် ဢမ်ႇၼၼ်ၵေႃႈ ၵူၼ်းၼႂ်းတူင်ႇဝူင်းပီႈၼွင်ႉႁဝ်းၶႃႈ ဢၼ်လႆႈၸႂ်ဢူမ်ပူႇၼႆႉ ၸွင်ႇမီးၶႃႈႁိုဝ်။